မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 30 လိူၼ်ထူၼ်ႈ 5 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၶၢဝ်ႇငၢဝ်းၼႂ်းမိူင်းတႆးႁဝ်းၶႃႈဢိတ်းၼိုင်ႈ။ ၶၢဝ်ႇၼႆႉၵေႃႈ တေပဵၼ်လွင်ႈတၢင်းဢၼ်သိုၵ်းမၢၼ်ႈ လႄႈတင်း RCSS မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးၼႆႉ ယွၼ်ႉသင်လႄႈ သိုၵ်းမၢၼ်ႈၼႆႉ ၶႂ်ႈႁႃတၢင်းၽိတ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ယူႇၶိုၼ်းၶိုၼ်းဝၼ်းဝၼ်းလႃႇၼႆႉ တင်းတင်းတီႈ RCSS ၼၼ်ႉ ပဵၼ်ၸုမ်းဢၼ်လူင်းလၢႆးမိုဝ်း NCA ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း ၼပ်ႉတင်ႈတႄႇမိူဝ်ႈပီ 2015 ၶႃႈၼေႃႈ။ တေၸႃႉ ဢုပ်ႇလွင်ႈၵိုတ်းတိုၵ်းၵၼ်ၼႆႉၵေႃႈ တေပဵၼ်မိူဝ်ႈ 2011 ပေႃးထိုင်မႃးပီ 2015 ၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈလူင်းလၢႆးမိုဝ်း NCA ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း မိူဝ်ႈပၢၼ် ပရထႃးၼႃးထိပေႃးတီး တဵင်းသဵင်ႇၶႃႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ မၢၼ်ႈၼႆႉ ၶႂ်ႈၸွမ်းယႃႉၸွမ်းၵဝ်း RCSS ယူႇတိၵ်းတိၵ်းလႃႇၼႆႉ ၼပ်ႉတင်ႈတႄႇ RCSS ယူႇမိူင်းတႆးပွတ်းႁွင်ႇၵေႃႈ သိုၵ်းမၢၼ်ႈၸႂ်ႉ RCSS ထွႆဢွၵ်ႇမိူင်းတႆးပွတ်းႁွင်ႇ။ ၵူၺ်းၵႃႈ RCSS ၶိုၼ်းပၢၵ်ႇထဵင်ဝႃႈ ဢမ်ႇလႆႈမီးၶေႃႈတူၵ်းလူင်းၵၼ် ၼႂ်းၶေႃႈတူၵ်းလူင်းၵိုတ်းတိုၵ်းၵၼ်ၼၼ်ႉ ဢမ်ႇလႆႈမၵ်းမၼ်ႈၼႃႈတီႈၵၼ်ၼႆ။ ဢၼ်ၼၼ်ႉၵေႃႈ RCSS ၵေႃႈပၢၵ်ႇထဵင်မႃး ႁဵတ်းႁႂ်ႈသိုၵ်းမၢၼ်ႈၵေႃႈ ၸင်ႇလႆႈပွႆႇဢဝ် ႁဝ်းတႆးၼင်ႇၵၼ်လႆႈမၢင်ႇၵၼ်သေ ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ်လႆႈမၢင်ႇၵၼ်သေ ယူႇယဵၼ်မႃး တေႃႇထိုင်မိူဝ်ႈၼႆႉ တင်း RCSS လႄႈသိုၵ်းမၢၼ်ႈၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၼႆႉ ၶႂ်ႈၶိုၼ်းႁၢင်ႈႁႅၼ်းသိုၵ်းသႂ်ႇ RCSS/SSA ထႅင်ႈၵမ်းၼိုင်ႈ ယွၼ်ႉပိူဝ်ႈ ၸွမ်သိုၵ်းလူင်ယွတ်ႈသိုၵ်းၼၼ်ႉ ၵႆႉလႄႇလၢတ်ႈလွင်ႈဢၼ်သိုၵ်းမၢၼ်ႈ ပေႉၵိၼ်ၵူၼ်းမိူင်းႁဝ်း ၵႆႉလႄႇလၢတ်ႈပႃးလွင်ႈဢၼ်သိုၵ်းမၢၼ်ႈယိုတ်းမိူင်းၼႆႉ မီးလွင်ႈတုမ်ႉတိူဝ်ႉတေႃႇၵူၼ်းဝၢၼ်ႈၵူၼ်းမိူင်းဢိူဝ်ႈ သိုၵ်းမၢၼ်ႈၼႆႉယွင်ႇဢႃႇၼႃႇဢိူဝ်ႈ ၼႆၸိူဝ်းၼႆႉၼႆႉ ၽၢႆႇတၢင်းၸဝ်ႈယွတ်ႈသိုၵ်း ၵႆႉလၢတ်ႈမႃးလၢႆပွၵ်ႈလၢႆၵမ်း။ ဢၼ်ႁဵတ်းႁႂ်ႈသိုၵ်းမၢၼ်ႈၸႂ်လမ်ႁႅင်းၼႃႇတႄႉၵေႃႈ မိူဝ်ႈဝၼ်းထီႉ 21 လိူၼ်မေႇ 21 ဝၼ်းၶႃႈၼႃႇၼေႃႈ။ ဝၼ်းထီႉ 21 လိူၼ်ထူၼ်ႈ 5 ၼႆႉ မၼ်းပဵၼ်ဝၼ်းလုၵ်ႉၽိုၼ်ႉၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 68 ပီ။ ၵမ်းၼႆႉ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း လၢတ်ႈၵႂၢမ်းၼိူဝ်ၶဵင်ႇဝေးထီး လၢတ်ႈဝႃႈသိုၵ်း ၼႂ်းလွၵ်းလၢႆးလုၵ်ႉၽိုၼ်ႉႁဝ်းၼႆႉ တီႈမၼ်းယၢဝ်းၼၢၼ်းမႃးၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈ ၽၢႆႇလုၵ်ႉၽိုၼ်ႉႁဝ်းၶဝ် ၵုမ်ႇယွင်ႇဢႃႇၼႃႇဢမ်းၼၢတ်ႈသေ ႁႃငိုၼ်းႁႃၶမ်းၵူၺ်း။ ၽူႈၵမ်ႈၼမ် ဢၼ်ယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ ႁူႉဝႃႈ မီးၸႂ်ပႅင်းၸင်းသိုၵ်းမၢၼ်ႈသေလႄႈ လုၵ်ႉၽိုၼ်ႉၵူၺ်းလႄႈ ႁဝ်းဢမ်ႇဢွင်ႇမႃး ၸင်ႇလႆႈၸႂ်ႉၶၢဝ်းယၢမ်းမႃး 68 ပီၼႆႉ ၸဝ်ႈသိုၵ်းၵေႃႈ တေလၢတ်ႈလၢႆၸိူဝ်ႉလၢႆလွင်ႈၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်ၵူၼ်းမိူင်းႁဝ်း တုၵ်ႉၶၶၢၼ်ၸႂ်ယူႇၸိူဝ်းၼႆႉၵေႃႈ ယွၼ်ႉပိူဝ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ် ယိုတ်းမိူင်းသေလႄႈ ၶိုၼ်းလိူၵ်ႈတင်ႈ ၸိူဝ်းၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ တီႈဢၼ်ၸဝ်ႈယွတ်ႈသိုၵ်းလၢတ်ႈ ၵမ်းၼႆႉၵေႃႈ ၸဝ်ႈယွတ်ႈသိုၵ်းၵေႃႈ ပၼ်ၶၢဝ်ႇတီႈတၢင်းသိုဝ်ႇၶၢဝ်ႇတၢင်ႇမိူင်းၶဝ် ၸွမ်းထႅင်ႈဝႃႈ လွင်ႈဢၼ်သိုၵ်းမၢၼ်ႈ ပူၼ်ႉပႅၼ်လူလၢႆၵူၼ်းမိူင်းႁဝ်း ၸိူဝ်းၼႆႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈၼိုင်ႈ တီႈႁဵတ်းႁႂ်ႈသိုၵ်းမၢၼ်ႈၼၼ်ႉ ၵၢႆႇႁူၵၢႆႇတႃၼႃႇ တီႈဢၼ်ၸွမ်သိုၵ်းလူင်ယွတ်ႈသိုၵ်း ၵႂႃႇလၢတ်ႈလွင်ႈဝႃႈ သိုၵ်းမၢၼ်ႈ တဵၵ်းတဵင်ပေႉၵိၼ်လူလၢႆၵူၼ်းမိူင်းလႄႈ သိုၵ်းၸၢဝ်းၶိူဝ်း ၵုမ်ႇမဝ်းမိင်း ႁႃငိုၼ်းႁႃၶမ်းသေ ဢမ်ႇတၼ်းႁူမ်ႈႁႅင်းၵၼ်သေလႄႈ လုၵ်ႉၽိုၼ်ႉတေႃႇသူႈ ၸဝ်ႈဢႃႇၼႃႇသိုၵ်းမၢၼ်ႈ။ ဢၼ်ၼၼ်ႉ လွင်ႈၸိူဝ်းလၢႆလွင်ႈၶႃႈၼေႃႈ။ ပေႃးပီႈၼွင်ႉၶဝ်လႆႈၵႂႃႇထွမ်ႇတူၺ်းၵေႃႈ တေၸႅင်ႈလႅင်းၸႂ်လီယူႇဝႃႈ ဢၼ်ၸဝ်ႈသိုၵ်းလၢတ်ႈၼၼ်ႉ မၼ်းလႆႈဝႃႈ တင်းသိုၵ်းမၢၼ်ႈႁၢဝ်ႈႁႅင်းဝႆႉ လႄႈ ပေႃးထိုင်မႃးဝၼ်းထီႉ 26 ၼၼ်ႉၵေႃႈ ၸွမ်သိုၵ်းလူင်ၸဝ်ႈသိုၵ်းၵေႃႈ တေမိူဝ်းႁူမ်ႈပီႈၼွင်ႉၵူၼ်းမိူင်း တၢင်ႇထီးၵွင်းမူး ၼႃႇၶႃႈၼေႃႈ တီႈဝဵင်းၶူဝ်လမ်။ ၵမ်းၼႆႉၵေႃႈ သိုၵ်းမၢၼ်ႈၵေႃႈႁၼ်ဝႃႈ RCSS ၼႆႉ ဢဝ်လွင်ႈတၢင်းႁဵတ်းၵုသူဝ်ႇတၢင်းလီသေလႄႈ ၶဝ်ႈႁႃၵူၼ်းမိူင်းဢိူဝ်ႈ။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ ၵၢဝ်ႇၼႄမႃးၼၼ်ႉၶႃႈၼေႃႈ ဝႃႈ RCSS ၼႆႉ ဢဝ်လွင်ႈတၢင်းႁဵတ်းပွႆးႁဵတ်းလၢမ်းသေ ႁဵတ်းတၢင်းလူႇတၢင်းတၢၼ်း ၼႄၼႃႈၼႄတႃသေလႄႈ ၶဝ်ႈႁႃၵူၼ်းမိူင်း တိုၵ်းသူၼ်းၵူၼ်းမိူင်းၼႆႉ။ ၵမ်းၼႆႉ သိုၵ်းမၢၼ်ႈၵေႃႈ လၢၵ်ႈၶိူင်ႈမိၼ်တိုၵ်းၶႃႈၼေႃႈ ဢၼ်သိုဝ်ႉမႃးတီႈရတ်ႉသျႃးၼၼ်ႉၶႃႈၼေႃႈ မိၼ်ၽိတ်ႈၵႂႃႇၽိတ်ႈမႃး ႁိမ်းဢၼ်တီႈ ၸဝ်ႈယွတ်ႈသိုၵ်းၶဝ် တေမိူဝ်းႁူပ်ႉထူပ်းၵူၼ်းမိူင်းၼၼ်ႉၶႃႈၼေႃႈ။ တီႈၼၼ်ႈၵေႃႈ တေမိၼ်ယူႇမွၵ်ႈႁူၵ်းပွၵ်ႈၵမ်းလဵဝ်ၶႃႈ။ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးမိၼ်တီႈၼၼ်ႈၶႃႈၼေႃႈ။ ၵမ်းၼႆႉ ပေႃးသိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်မႃးမိၼ်တီႈၼၼ်ႈၼႆ တၢင်းၽၢႆႇၶၢဝ်ႇတႆးလွတ်ႈလႅဝ်းၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၼႆႉ ၸႂ်ႉၶိူင်ႈမိၼ်တိုၵ်းသေလႄႈ လွၵ်ႇငိူတ်ႈ ၸဝ်ႈယွတ်ႈသိုၵ်း ဢၼ်လႆႈတူင်ႉၼိုင်ၼႂ်းပိုၼ်ႉတီႈၼႆႉ။ ၼၼ်ႉၵေႃႈ ႁဵတ်းႁႂ်ႈ တၢင်း RCSS ၶဝ်ၵေႃႈ မီးလွင်ႈႁၢင်ႈႁႅၼ်းသိုၵ်းၶိုၼ်ႈမႃးၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၵိူတ်ႇၶိုၼ်ႈမႃးတႄႉတႄႉ သိုၵ်းမၢၼ်ႈၼႆႉ ၸႂ်ႉလွၵ်းလၢႆးၵၢၼ်သိုၵ်းသေ ၵႄႈၶႆၼႆ RCSS ၵေႃႈ ႁၢင်ႈႁႅၼ်း ၽွမ်ႉတႃႇတေၶဝ်ႈပၢင်တိုၵ်းတေႃႇသိုၵ်းမၢၼ်ႈ။ မၼ်းၵေႃႈတေႁၢင်ႈႁႅၼ်းဝႆႉၸိူင်ႉၼႆ။ ၵမ်းၼႆႉ သိုၵ်းမၢၼ်ႈၵေႃႈႁၼ်ဝႃႈ RCSS ၼႆႉ ဢဝ်တိုဝ်ႉတၢင်း ဢဝ်ၶၢဝ်းယၢမ်းလီသေလႄႈ တေ တေၶဝ်ႈသူၼ်းတုမ်ၵူၼ်းမိူင်း ယဝ်ႉၵေႃႈ တေၶဝ်ႈၽူၺ်းသူၼ်းတုမ်ၽၢႆႇၵၢၼ်မိူင်းၼေႃႈ ၽၢႆႇမိူၼ်ၸိူင်ႉၼင်ႇ ၽၢႆႇတပ်ႉသိုၵ်းလၢႆ ၽၢႆႇတပ်ႉသိုၵ်းၼႂ်းလွင်ႈယႂ်ႇတႄႉၵေႃႈ ၼႂ်းၸၢဝ်းၶိူဝ်းတႆးၼင်ႇၵၼ် ၸိူဝ်းၼႆႉၵေႃႈ တေပႃးမႃး။ ဢၼ်ၼႆႉၵေႃႈ သိုၵ်းမၢၼ်ႈၵေႃႈ မႆႈၸႂ်မႃး တၢင်ႇဝႃႈ သိုၵ်းမၢၼ်ႈၼႆႉ ၶႂ်ႈႁၢင်ႈႁႅၼ်းႁႃလွၵ်း ႁႃလၢႆးႁႃငိူၼ်ႈမၼ်း တႃႇတေပိုတ်ႇပၢင်တိုၵ်းတေႃႇ RCSS ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈ တၢင်း RCSS ၶဝ်ၵေႃႈ ယုမ်ႇယမ်ဝႃႈ တေႁၢင်ႈႁႅၼ်းပႂ်ႉယူႇၼၼ်ႉၶႃႈၼေႃႈ။ မၢၼ်ႈၼႆႉ ၼႂ်းမိူင်းတႆးၼႆႉ မၼ်းဢမ်ႇလႆႈၵူဝ်ၸုမ်းလႂ် ပေႃးၼႂ်းတၢင်းၵၢၼ်မိူင်းၶႃႈ။ ဢၼ်မၼ်းၵူဝ်ၼႆႉ ပေႃးတၢင်းၵၢၼ်မိူင်းဝႃႈ မၼ်းမႆႈၸႂ်လွင်ႈ RCSS ၼႆႉ ၼမ်လိူဝ်ပိူၼ်ႈ။ ၵမ်းၼႆႉ ပေႃးလွင်ႈ တေဢဝ်ၵၢၼ်သိုၵ်းသေတိုၵ်းၼႆႉ RCSS မၼ်းယူႇဝႆႉ ၼႂ်းၶေႃႈတူၵ်းလူင်း NCA ဢဝ်ငမ်းယဵၼ်မႃးၼႆႉ ၵမ်းၼႆႉ ထႅင်ႈတၢင်းၼိုင်ႈ ပေႃးဝႃႈသိုၵ်းမၢၼ်ႈၼႆႉ မႃးတိုၵ်း RCSS မၢၼ်ႈၵေႃႈ တေမႆႈၸႂ်ၸိူင်ႉႁိုဝ်လႃႇၼႆ ၵူဝ် RCSS ၼႆႉ ပၼ်ပိုၼ်ႉတီႈ PDF ၼႆႉ ၶဝ်ႈမႃးယူႇၼႂ်းပိုၼ်ႉတီႈသေ တေသၢင်ႈႁဵတ်းႁႂ်ႈ မီးလွင်ႈသုၵ်ႉယုင်ႈၶိုၼ်ႈမႃးထႅင်ႈ။ ဢၼ်ၼၼ်ႉၵေႃႈ မၢၼ်ႈၵေႃႈ တေမႆႈၸႂ်လွင်ႈၼိုင်ႈ တီႈသိုၵ်းမၢၼ်ႈၼႆႉ ပႆႇၵိုင်ႉၵၢင်ႉတိုၵ်း RCSS ၶႃႈၼေႃႈ။ ၵူၺ်းၵႃႈ ပေႃးၶဝ်ႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းၸမ်တေဢုပ်ႇတေႃႇၸၢဝ်းၶိူဝ်းလၢႆလၢႆၶိူဝ်း ၸိူဝ်းဢၼ်လုၵ်ႉၽိုၼ်ႉမၼ်းၼၼ်ႉ ၸိူဝ်းဢၼ်လုၵ်ႉၶိုၼ်ႈတိုၵ်းမၼ်းၸိူဝ်းၼၼ်ႉ ၸမ်တေဢုပ်ႇၶေႃႈတူၵ်းလူင်း ၸမ်ၸႂ်ၵၼ်မႃး ၵမ်းလွႆးလွႆးလႄႈ တႄႇဝႃႈ ၶႂ်ႈႁႃလွၵ်းႁႃလၢႆး သၢင်ႈႁႃလွၵ်းလၢႆး တႃႇတေပိုတ်ႇပၢင်တိုၵ်းတေႃႇ RCSS ၶိုၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်းၶႃႈ လီလႆႈၾၢင်ႉ ယဝ်ႉၵေႃႈ တပ်ႉသိုၵ်းႁဝ်းၶႃႈၵေႃႈ လီႁၢင်ႈႁႅၼ်းတႄႉတႄႉၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်တွၼ်းၼေႃႈ။ မၢၼ်ႈၼႆႉ မၼ်းတိုၼ်းပၵ်းတႃတူၺ်း RCSS တႃႇသေႇၶႃႈၼေႃႈ။ ဢမ်ႇဝႃႈ RCSS ၼႆႉ တေတူင်ႉၼိုင်လွင်ႈၸိူင်ႉႁိုဝ်ၼႆႉ မၼ်းတိုၼ်းပၵ်းတႃတူၺ်းတႃႇသေႇ။ တေႃႈၼင်ႇ မိူဝ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး RCSS ၼႄမႃလဵၵ်းတူဝ်လဵဝ်ၶႃႈၼေႃႈ။ ဢၼ်ဝႃႈ ဢၼ်ႁုၼ်ႇယူၼ်းၼၼ်ႉၶႃႈၼေႃႈ၊ ႁုၼ်ႇယူၼ်းဢၼ်ယိပ်းၵွင်ႈၼၼ်ႉၶႃႈၼႃႇ။ RCSS ၼႄဢၼ်ၼၼ်ႉတူဝ်လဵဝ်ၵေႃႈ သိုၵ်းမၢၼ်ႈၶဝ်ၼႆႉ ဢွၼ်ၵၼ်တူင်ႉတိုၼ်ႇတႄႉတႄႉဝႃႈ RCSS ၼႆႉ ၵဵပ်းႁွမ်တွမ်ၸုဢဵၼ်ႁႅင်းလႄႈ ၽိူမ်ႉၶိူင်ႈလၢၵ်ႈၼၢၵ်ႈ ဢၼ်ၶဝ်ႈမႃး ဢၼ်ၶိုတ်းၵႃႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈမၼ်းၶဝ်ႈမႃးၼႆႉ မၢၼ်ႈၶဝ်ၵေႃႈ ဢဝ်ၵႂႃႇပဵၼ်ၶၢဝ်ႇတႄႉတႄႉဝႃႈၶႃႈၼေႃႈ။ ၵမ်းၼႆႉ လွင်ႈဢၼ်တီႈၸဝ်ႈသိုၵ်းလၢတ်ႈဝႃႈ သိုၵ်းယွၼ်ႉပိူဝ်ႈ သိုၵ်းလုၵ်ႉၽိုၼ်ႉႁဝ်းၶဝ်ၼႆႉ ၵူႈၸုမ်းၸုမ်းၼၼ်ႉၶႃႈၼေႃႈ၊ မၼ်းလႆႈမၢႆထိုင်ၸုမ်းလႂ်ၸုမ်းၼိုင်ႈ ၵူႈၸုမ်းၸုမ်းၼႃႇ ပႃးတင်းတႆးႁဝ်းၶႃႈ ၵေႃႈၵုမ်ႇဝူၼ်ႉဝႃႈ ၸင်းမၢၼ်ႈမဵဝ်းလဵဝ်သေလႄႈ လုၵ်ႉၽိုၼ်ႉသိုၵ်း ၸဝ်ႈဢႃႇၼႃႇသိုၵ်းမၢၼ်ႈၵေႃႈလႄႈ ႁဝ်းဢမ်ႇဢွင်ႇမႃး၊ ႁဝ်းမီးၸႂ်ပဵင်းၸင်းသိုၵ်းမၢၼ်ႈၼႆ လုၵ်ႉၽိုၼ်ႉၵေႃႈလႄႈ ႁဝ်းဢမ်ႇပေႉမႃးၼႆ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်းသိုဝ်ႇၶၢဝ်ႇမၢၼ်ႈၶဝ်ၼႆႉၵေႃႈ ဢဝ်ၵႂႃႇပိုၼ်ၽႄႈ ၶႂ်ႈဝႃႈ ၵူႈၶျွင်ႈတၢင်းၼေႃႈ ၵူႈသိုဝ်ႇၶၢဝ်ႇ ဢၼ်မီးၸိုဝ်ႈသဵင်တင်းလၢႆၸိူဝ်းၼႆႉၶႃႈၼေႃႈ၊ ဢမ်ႇဝႃႈတေပဵၼ် ဢေႇရႃႇဝတီႇၼႆႉ မီးၸိမႃႉၼႆႉ လၢႆလၢႆၽၢႆႇၶႃႈၼေႃႈ၊ ၽၢႆႇတၢင်းမၢၼ်ႈၶဝ်ၼၼ်ႉၶႃႈၼေႃႈ ၵေႃႈဢဝ်ၵႂႃႇပိုၼ်ၽႄႈတင်းၼမ်တင်းလၢႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉ မၼ်းသမ်ႉႁဵတ်းပၵ်းပိူင်ဢွၵ်ႇမႃးထႅင်ႈဝႃႈ တႃႇႁဝ်းတေႁဵတ်းပိူင် ၾႅတ်ႇတရႄႇတီႇမူဝ်ႇၶရေႇသီႇၼႆႉ တေဢမ်ႇဢဝ်ၼၢႆးၸၼ်ႉၸႄႈမိူင်းသေႁဵတ်းယဝ်ႉ၊ တေဢဝ်ၼၢႆးၸၼ်ႉပိုၼ်ႉတီႈ ၶိူဝ်းလႂ်ၶိူဝ်းၼၼ်ႉသေ ၸႅၵ်ႇၽႄမႅင်ႇၵၼ်ၵႂႃႇၵူၺ်း လႄႈ တေဢမ်ႇယူႇၼႂ်းၼႂ်းၸိုင်ႈမိူင်း ၸႄႈမိူင်းၼၼ်ႉၶႃႈၼေႃႈ။ မၢႆထိုင်ဝႃႈ ၼႂ်းမိူင်းၶၢင် တေလႆႈဢုပ်ႉပိူင်ႇ ပိူင်ၾႅတ်ႇတရႄႇၸိူင်ႉႁိုဝ်၊ ၼႂ်းမိူင်းတႆး တေလႆႈဢုပ်ႉပိူင်ႇၾႅတ်ႇတရႄႇၸိူင်ႉႁိုဝ်ၼႆ ဢၼ်ၼႆႉ မၢၼ်ႈၼႆႉ တေဝၢင်းၽႅၼ်တႃႇတေၸႅၵ်ႇဝႃႈ ယုၵ်ႉတူဝ်ယၢင်ႇၵေႃႈ ၼႂ်းမိူင်းတႆးၼႆႉၶႃႈၼေႃႈ၊ ၼႂ်းမိူင်းတႆးၼႆႉ သင်ဝႃႈ ဝႃႉၵုမ်းၵမ်ၼႃႈတီႈလႆႈထိုင်တီႈလႂ်ၵေႃႈ မၢၼ်ႈၼႆႉ တေတူၵ်းလူင်းဢုပ်ႇဢူဝ်းၵၼ်ဝႃႈ ဝႃႉၼႆႉ တေလႆႈဢုပ်ႉပိူင်ႇတီႈၼႆႈ၊ ၵမ်းၼႆႉ ၵူဝ်းၵၢင်ႉ တေလႆႈတီႈလႂ်ၼႆ၊ တဢၢင်း တေလႆႈတီႈလႂ်ၼႆ၊ RCSS SSPP တေလႆႈတီႈလႂ်၊ မၢၼ်ႈၵေႃႈတေ ယူႇတီႈဝႃႈ RCSS ၼၼ်ႉ ၵုမ်းၵမ်လႆႈၵႃႈႁိုဝ်၊ SSPP ၵုမ်းၵမ်လႆႈၵႃႈႁိုဝ်၊ တေႁဵတ်းၼၼ်သေလႄႈ ၸႅၵ်ႇပၼ်ႁႂ်ႈလႆႈဢုပ်ႉပိူင်ႇၵႂႃႇၵူၺ်းၼႆ မၢၼ်ႈၼႆႉ မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၼၼ်ႉၼေႃႈ။ ႁဵတ်းသင်လႄႈ မၢၼ်ႈၼႆႉ မၼ်းၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ၼၼ်ႉၼႆႉ ပေႃးဝႃႈမၼ်းၸႂ်ႉလွၵ်းလၢႆးၽႅၼ်ၵၢၼ်တီႈဢၼ်ဝႃႈ ပေႃးဝႃႈမၼ်းၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ဝႃႈ ပိူင်ၾႅတ်ႇတရႄႇတီႇမူဝ်ႇၶရေႇသီႇၼၼ်ႉ ဢဝ်ပၼ်ၶိူဝ်းလႂ်ၶိူဝ်းၼိုင်ႈ ဢမ်ႇယူႇၼႂ်းၸၼ်ႉၸိုင်ႈမိူင်း ဢမ်ႇယူႇၼႂ်းၸၼ်ႉၸႄႈမိူင်းၼၼ်ႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ ပွင်ႇဝႃႈ မိူင်းႁဝ်းတႃႇတေၵေႃႇတင်ႈၸိုင်ႈမိူင်းမႃးၼၼ်ႉ ဢမ်ႇပဵၼ်လႆႈဢႃႈ။ ၵမ်းၼႆႉ တေႁဵတ်းႁႂ်ႈၸၢဝ်းၶိူဝ်းၼင်ႇၵၼ် ၶိုၼ်းတိုၵ်းၵၼ်ၼႆလႄႈ ပေႃးဝႃႈၸိူင်ႉၼၼ်လႄႈ မႃးၼႆႉ ပၵ်းပိူင်မၢၼ်ႈႁဵတ်းမႃးၼႆၼႆႉ ပေႃးႁဝ်းၵုမ်းၵမ်လႆႈလီၼႆၼမ်ၵေႃႈ ႁဝ်းၵေႃႈတေလႆႈ ပေႃးႁဝ်းမီးႁႅင်းသိုၵ်းလႆႈၼမ် ၵုမ်းၵမ်လႆႈၼမ်ၵေႃႈ ႁဝ်းတေလႆႈၼႃႈတီႈၵႂၢင်ႈ ၼင်ႇႁိုဝ်ၸၢဝ်းၶိူဝ်းလၢႆလၢႆၶိူဝ်းၸိူဝ်းၼႆႉ တေဝူၼ်ႉဢၼ်ၼႆႉသေလႄႈ ႁိမ်ဢဝ်ၼႃႈလိၼ်ၵၼ်။ ပေႃးႁိမ်ၼႃႈလိၼ်ၼၼ်ႉၶိုၼ်းၼႆႉ မိူၼ်ၸိူင်ႉၼင်ႇမၢၼ်ႈၼႆႉ တေယုၵ်ႉပၼ် မိူၼ်ၸိူင်ႉၼင်ႇ တဢၢင်းလႆႈထိုင်တီႈလႂ်၊ ဝႃႉလႆႈထိုင်တီႈလႂ်၊ ၵူဝ်းၵၢင်ႉလႆႈထိုင်တီႈလႂ်၊ မိူင်းလႃးလႆႈထိုင်တီႈလႂ်၊ ဝၢၼ်ႈႁႆးလႆႈထိုင်တီႈလႂ်၊ လွႆတႆးလႅင်းလႆႈထိုင်တီႈလႂ်။ ၵမ်းၼႆႉ ပေႃးမႅင်ႇၵၼ်ၸိူင်ႉၼၼ်ယဝ်ႉၼႆ ၶဝ်ၼင်ႇၵၼ်တေၶိုၼ်းႁိမ်ၵၼ်ၶိုၼ်း။ ပေႃးၶဝ်ၼင်ႇၵၼ်ႁိမ်ၵၼ်ၶိုၼ်းၼႆ ၸုမ်းလႂ်လႆႈလီၵႂႃႇ ၸုမ်းၼၼ်ႉၵေႃႈ တေႁဵတ်းလီတေႃႇမၢၼ်ႈ။ လွင်ႈတိုၵ်းမၢၼ်ႈၼၼ်ႉၵေႃႈ တေဢမ်ႇမီး။ ယွၼ်ႉၼၼ်လႄႈ ၸင်ႇဝႃႈ မၢၼ်ႈၼႆႉ ၶႂ်ႈဢဝ်ၸၢဝ်းၶိူဝ်းၼင်ႇၵၼ်ၼႆၵေႃႈ လေႃႇႁူဝ်ၵၼ်။ ၵမ်းၼႆႉ ပေႃးဢဝ်ၸၢဝ်းၶိူဝ်းၼင်ႇၵၼ် လေႃႇႁူဝ်ၵၼ်ၶိုၼ်းၼႆ ၽွၼ်းလီမၼ်း တူၵ်းယူႇတီႈၽႂ်ၼႆ ၵေႃႈတူၵ်းယူႇၽၢႆႇသိုၵ်းမၢၼ်ႈၼေႃႈ၊ တူၵ်းယူႇၽၢႆႇသိုၵ်းမၢၼ်ႈ။ ၵမ်းၼႆႉ ဢၼ်ၸၢဝ်းၶိူဝ်းၶႂ်ႈလႆႈၼၼ်ႉ ပိူင်ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ၸၢဝ်းၶိူဝ်းၶႂ်ႈလႆႈၼၼ်ႉသမ်ႉ ၼိုင်ႈၼႆႉ မိူင်းႁဝ်းၼႆႉ တိုၼ်းလူဝ်ႇပဵၼ်တီႇမူဝ်ႇၶရေႇသီႇ၊ သွင်မႃးၼႆႉ ၵၢၼ်ဢုပ်ႉပိူင်ႇၽွင်းငမ်းၼႂ်းမိူင်းၶၢင် ယူႇတီႈၵူၼ်းမိူင်းၶၢင်တင်းသဵင်ႈ ဢွၼ်ၵၼ်ၸတ်းသၢင်ႈႁၢင်ႈပွင် ပိူင်ၽွင်းငမ်းဢုပ်ႉပိူင်ႇမိူင်းတႆး ႁႂ်ႈၵူႈၸၢဝ်းၶိူဝ်းၼႂ်းမိူင်းတႆး ႁူမ်ႈၵၼ်ၸတ်းသၢင်ႈႁၢင်ႈပွင် ယဝ်ႉၵေႃႈ မႅင်ႇၼႃႈၵၢၼ်ၵၼ်။ ပေႃးပဵၼ်ၸၢဝ်းၶိူဝ်းဝႃႈ ၶႂ်ႈလႆႈၾႅတ်ႇတရႄႇၸိူင်ႉၼႆ ယဝ်ႉၵေႃႈ မၢၼ်ႈ ဢႃႇၼႃႇမၢၼ်ႈမီးၵႃႈႁိုဝ် ဢႃႇၼႃႇၽၢႆႇၸၢဝ်းၶိူဝ်းမၢၼ်ႈ တပ်ႉသိုၵ်းမၢၼ်ႈမီးၵႃႈႁိုဝ် ဢႃႇၼႃႇၽၢႆႇၸၢဝ်းၶိူဝ်း ၽၢႆႇတပ်ႉသိုၵ်းၼႂ်းမိူင်းတႆး သမ်ႉမီးၵႃႈ ၼႂ်းမိူင်းၶၢင်မီးၵႃႈ မိူင်းယၢင်းမီးၵႃႈႁိုဝ် ဢၼ်ၸၢဝ်းၶိူဝ်းၼႆႉ ၶႂ်ႈလႆႈဢႃႇၼႃႇမႃးပူၵ်းပွင်တူဝ်ၵဝ်ႇ လႆႈၺႃးသိုၵ်းမၢၼ်ႈၼႆႉ ၸႂ်ႉထွႆယူႇၼေႃႈ။ ဢမ်ႇဝႃႈတေပဵၼ်ၼမ်ႉၶမ်း ဢမ်ႇဝႃႈတေပဵၼ်ၼမ်ႉတူႈ ဢမ်ႇဝႃႈတေပဵၼ်မိူင်းလူင်ၼႃႇ ဢမ်ႇဝႃႈတေပဵၼ် ၼႂ်းၼႄႇၵျွၵ်ႉမႄးၼႃႇၶႃႈၼေႃႈ ၼႃႇ လၢႆပိုၼ်ႉတီႈၼေႃႈ ၼႂ်းၼႄႇၵျွၵ်ႉမႄးၼၼ်ႉ တေလႆႈ မၼ်းၸင်ႇဝႃႈ ၸွမ်းသၢႆဝၼ်းတွၵ်ႇၼႃႇၶႃႈၼေႃႈ မၼ်းၸင်ႇဝၼ်းတူင်ႉၼႃႇၶႃႈၼေႃႈ။ ၸိူင်ႉၼႆၵေႃႈ မၢၼ်ႈလႆႈၸႂ်ႉထွႆယူႇ မွၵ်ႈသီႇတီႈ။ ၵူၺ်းၵႃႈ တီႈၼႆႈၶဝ်ၵေႃႈ တိုၵ်ႉၸႂ်ႉလွၵ်းလၢႆး ပဝ်ႇဝႃႈ သႂ်ႇသူတ်ႉလၢႆးၸဝ်ႈသိုဝ်ႈထႅၼ်ႈယူႇၼႃႇၶႃႈၼေႃႈ။ မၼ်းၸင်ႇၼၼ် RCSS သမ်ႉ ၸဝ်ႈသိုၵ်းၼႆႉ မၼ်းလၢတ်ႈသိုဝ်ႈၼေႃႈ ၽႃႇဝႆႉဝေႇတႃႇ။ ၵူၺ်းၵႃႈ မၼ်း ထၢမ်ဝႃႈ ပဵၼ်ၽွၼ်းလီဢႃႇ ၸဝ်ႈသိုၵ်းလၢတ်ႈၼႆႉၼႆႉ ဢၼ်ၼၼ်ႉ ၸဝ်ႈလၢတ်ႈတႄႉ ပဵၼ်လွင်ႈတႄႉဢႃႇ။ ၵူၺ်းၵႃႈ မၼ်းသမ်ႉ ဢမ်ႇမႅၼ်ႈသိုၵ်းမၢၼ်ႈၼႃႇ ဢမ်ႇမႅၼ်ႈသိုၵ်းမၢၼ်ႈၼႆႉ မၼ်းၸင်ႇဝႃႈ ပေႃးဝႃႈ RCSS လၢတ်ႈၼႆ ပိူၼ်ႈၵေႃႈ မိူၼ်ၸိူင်ႉၼင်ႇ ၽူႈလုၵ်ႉၽိုၼ်ႉ ၵူႈၸုမ်းၸုမ်းဢႃႇ ၶႂ်ႈၸၼ်ဢဝ် RCSS ၶဝ်ႈပၢင်တိုၵ်း ဢမ်ႇဝႃႈတေပဵၼ်ယၢင်းလႅင် ဢမ်ႇဝႃႈတေပဵၼ်ယၢင်းၽိူၵ်ႇ ဢမ်ႇဝႃႈတေပဵၼ်ယၶႅင်ႇၶဝ်ၼႆႉ ဢမ်ႇဝႃႈတေပဵၼ်ၶၢင်ၶဝ်ၼႆႉ ဢမ်ႇဝႃႈတေပဵၼ် PDF ၶဝ်ၼႆႉ ၶႂ်ႈႁႂ်ႈ RCSS ၼႆႉ ၶဝ်ႈပၢင်တိုၵ်း။ ၵူၺ်းၵႃႈ RCSS ၵေႃႈ မႃးတူၺ်းငဝ်းလၢႆးၶွင်မၼ်းၼႆႉ တၢင်းၼိုင်ႈ မၢၼ်ႈပွႆႇတူဝ်တႅၼ်းသိုၵ်းမၢၼ်ႈဝႆႉ ယဝ်ႉၵေႃႈ ထႅင်ႈတၢင်းၼိုင်ႈ ၼႂ်းတႆးႁဝ်း ဢမ်ႇမီးလွင်ႈၽွမ်ႉၵၼ်ၼႆၵေႃႈ ဢၼ်ၼႆႉ ႁဵတ်းႁႂ်ႈဢမ်ႇၸၢင်ႈၶဝ်ႈပၢင်တိုၵ်းၼေႃႈ။ ၵေႃႈၼႆ ပေႃး RCSS ၶဝ်ႈပၢင်တိုၵ်းၼႆ ၼႃႈတီႈ RCSS ၼၼ်ႉ မၼ်းတေၵႅပ်ႈမႃးၸိူင်ႉႁိုဝ်ၼႆ မၢၼ်ႈတေပွႆႇတၢင်ႇၸုမ်းၼၼ်ႉ ၶဝ်ႈမႃးဢဝ်ၼႂ်းလိၼ်တီႈယူႇ။ ၸင်ႇဝႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈ RCSS ၶဝ်ႈပၢင်တိုၵ်း။ ၵေႃႈၼႆ ပေႃး RCSS ဢမ်ႇၶဝ်ႈပၢင်တိုၵ်းမႃးၼႆ ႁဵတ်းႁႂ်ႈၸုမ်း PDF ၶဝ် ၽၢႆႇလုၵ်ႉၽိုၼ်ႉၶဝ် လၢႆၸုမ်းၼေႃႈ ၵေႃႈႁၼ်ၽိတ်းဝႃႈ RCSS ၼႆႉ ဢဝ်ငဝ်းလၢႆးလီဝႆႉ ဢမ်ႇႁတ်းၶဝ်ႈပၢင်တိုၵ်း။ ပိူၼ်ႈၵေႃႈ ဢွၼ်ၵၼ်သဵင်ႈၼႆႉ RCSS ၼွင်ႉၼွင်ႉၶႃႈၼေႃႈ။ တႄႉတႄႉၼႆႉ RCSS ၼႆႉ ငဝ်းလၢႆးၶွင်မၼ်းၼႆႉ မၼ်းယူႇတီႈ တၢင်းၼိုင်ႈၼႆႉ လွင်ႈယႂ်ႇတီႈသုတ်းတႄႉၵေႃႈ ႁဝ်းတႆးၼင်ႇၵၼ် ဢမ်ႇၽွမ်ႉၵၼ်။ ဢၼ်ၼႆႉ မၼ်းၸၢင်ႈႁဵတ်းႁႂ်ႈၸၢင်ႈၶဝ်ႈပၢင်တိုၵ်းလႆႈၼႃႇ။ ပေႃး RCSS ၶဝ်ႈပၢင်တိုၵ်းပုပ်ႉၼႆ ၼႃႈတီႈ RCSS ၸင်ႇၵေႃႈ မၢၼ်ႈတေပွႆႇတၢင်ႇမူႇတၢင်ႇၸုမ်းၼႆႉ မႃးႁိမ်ဢဝ် RCSS ၵေႃႈတေလႆႈ ႁပ်ႉပၢင်တိုၵ်းလၢႆၽၢႆႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ယၶႅင်ႇၶဝ်ၼႆႉသမ်ႉ ပဵၼ်ထႅင်ႈမဵဝ်းၼိုင်ႈ။ ယၶႅင်ႇၶဝ်ၼႆႉသမ်ႉ ၶဝ်မီးသွင်ၸုမ်းၼႆသေတႃႉၵေႃႈ တႃႇၸုမ်းၼိုင်ႈၼၼ်ႉ ၵူၼ်းမိူင်းဢမ်ႇပၼ်ႁႅင်း။ ယဝ်ႉၵေႃႈ ၶဝ်ၵေႃႈ ဢမ်ႇၶဝ်ႈမႃးသၢၼ်ၶတ်းၸွမ်း လွင်ႈႁဵတ်းသၢင်ႈၶွင် တပ်ႉသိုၵ်းယၶႅင်ႇတႄႉတႄႉ တပ်ႉသိုၵ်း AA တႄႉတႄႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉၶႃႈ ပိူဝ်ႈၼႂ်းတႆးႁဝ်းၼႆႉ ပေႃးဝႃႈ RCSS ၶဝ်ႈပၢင်တိုၵ်းၼႆ ၵူႈၽၢႆႇၽၢႆႇၼၼ်ႉ တေၶီႇပေႃႈၼႃႈလိၼ် RCSS။ ဢၼ်ၼႆႉၵေႃႈ RCSS ၵေႃႈ ဢမ်ႇၸၢင်ႈၶဝ်ႈပၢင်တိုၵ်းသေလႄႈ ၵေႃႈသမ်ႉလႆႈၸႂ်ႉၶေႃႈၵႂၢမ်းဢၼ်ၶႅင်ဝႆႉၼၼ်ႉၶႃႈၼေႃႈ၊ လၢတ်ႈၵႂၢမ်းၶႅင်တေႃႇမၢၼ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈမၢၼ်ႈၼႆႉ ဢမ်ႇပဵင်းပေႃးၸႂ်ၼိူဝ် RCSS ၼေႃႈ။ ႁဝ်းတေလႆႈႁၼ် ၵူႈၸုမ်းၸုမ်းၼႆႉ ပေႃးပဵၼ်ဝၼ်းၸိူဝ်ႉၸၢတ်ႈ ဝႃႈသင်ဝႃႈၸိူင်ႉၼႆ ၶဝ်တေဢမ်ႇၵႂႃႇၼႄတၢင်းၽိတ်းမၢၼ်ႈၼႃႇ၊ ၶဝ်တေၶႂ်ႈၶိုၼ်းပိုၼ်းတီႈပိူၼ်ႈမႃး ၸိူင်ႉၼၼ်ၸိူင်ႉၼႆ မွၵ်ႈၼၼ်ႉၼႆ။ ပေႃးၵႂႃႇၸႂ်ႉသိုၵ်းၼႆႉ ပေႃးမၼ်းလၢတ်ႈၼႆ မၼ်းၵႂႃႇပွၵ်ႈလႂ်ၵေႃႈယဝ်ႉ မၼ်းတေၵႂႃႇၼႄဝႃႈ သိုၵ်းမၢၼ်ႈယိုတ်းမိူင်းၼႆႉ ႁဵတ်းႁႂ်ႈၵူၼ်းမိူင်းတုၵ်ႉၶ၊ သိုၵ်းမၢၼ်ႈယိုတ်းမိူင်းၼႆႉ ႁဵတ်းႁႂ်ႈၵူၼ်းမိူင်းၵွတ်ႇၽၢၼ်။ ၵမ်းၼႆႉ သိုၵ်းမၢၼ်ႈ ယွၼ်ႉသိုၵ်းမၢၼ်ႈယိုတ်းမိူင်းလႄႈ ၵူၼ်းမိူင်းႁဝ်းၵွတ်ႇၽၢၼ်ၼေႃႈ၊ ၵူၼ်းမိူင်းႁဝ်းတုၵ်ႉၶ၊ ၵူၼ်းမိူင်းႁဝ်းလႆႈပၢႆႈ။ RCSS ၼႆႉ ၸဝ်ႈသိုၵ်းမၼ်းတေလၢတ်ႈၵႂၢမ်းၶေႃႈၼႆႉ တႃႇသေႇ ပေႃးပဵၼ်ဝၼ်းယႂ်ႇဝၼ်းလူင် တွၼ်ႈတႃႇတႆးၼေႃႈ၊ ဢမ်ႇဝႃႈဝၼ်းၸိူဝ်ႉၸၢတ်ႈၼႆႉ ဝၼ်းလုၵ်ႉၽိုၼ်ႉၼႆႉ ဝၼ်းသင်သေဢမ်ႇဝႃႈၶႃႈၼေႃႈ၊ ဢၼ်ပဵၼ်ပွႆးယႂ်ႇပွႆးလူင်တႆးႁဝ်းၸိူဝ်းၼႆႉၼႆႉ RCSS လႆႈၵႆႉလၢတ်ႈလွင်ႈၸိူဝ်းၼႆႉၼေႃႈ၊ ၵႂႃႇတိုၵ်းသူၼ်းၵူၼ်းမိူင်းတီႈလႂ်ၵေႃႈ ၵႆႉလႆႈလၢတ်ႈလွင်ႈသိုၵ်းမၢၼ်ႈမႃးတႃႇသေႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်တီႈ RCSS ၼႆႉ မၼ်းမိူၼ်ၸိူင်ႉၸဝ်ႈသိုၵ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်းပဵၼ်ၼႅဝ်းလဵၼ်ႈၵၢၼ်မိူင်း ပႅပ်ႇ ၼႅဝ်းလဵၼ်ႈၵၢၼ်မိူင်း ၸိူင်ႉဝႃႈ ပေႃးႁဝ်းတေပုၵ်းတိုၼ်ႇၵူၼ်းမိူင်းဢွၵ်ႇတႃႇသေႇ ႁႂ်ႈၵူၼ်းမိူင်းႁူႉတႃႇသေႇဝႃႈ လွင်ႈဢၼ်ႁဝ်းႁဵတ်းၼႆႉ မၼ်းပဵၼ်ၸိူင်ႉၼႆၼႆၼၼ်ႉၶႃႈၼေႃႈ။ မၼ်းၶႂ်ႈ မၼ်းၸဝ်ႈတေၶႂ်ႈၸိူင်ႉၼႆ ၵႂႃႇၸွပ်ႇ ၵႂႃႇလွၵ်းလၢႆးၼႆႉ ၵူၺ်းၵႃႈ ဢၼ်လၢႆးၸဝ်ႈသိုၵ်းႁဵတ်းၼႆႉတႄႉ မၼ်းတိုဝ်ႉတၢင်းတႃႇတေၺႃးပၢင်တိုၵ်းၼႆႉ မၼ်းၼမ်ႁႅင်းၼႃႇၼေႃႈ၊ မၼ်းၼမ်ဝႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ လွင်ႈဢၼ်သိုၵ်းမၢၼ်ႈ တေဝႆႉမဝ်မၢင်တေႃႇ RCSS ၵေႃႈ တေဢမ်ႇပဵၼ်ၼေႃႈ၊ မၼ်းၵေႃႈတေသတိတူၺ်း RCSS တႃႇသေႇၼေႃႈ။ ယွၼ်ႉပိူဝ်ႈ RCSS ၼႂ်းၵၢၼ်တူင်ႉၼိုင်မၼ်း လၢႆတီႈလၢႆတၢင်းၼႆႉ မၼ်းႁဵတ်းႁႂ်ႈသိုၵ်းမၢၼ်ႈၼႆႉ တိုၼ်ႇဝႆႉယူႇတႃႇသေႇၼၼ်ႉၶႃႈၼေႃႈ။ မၼ်းၸိူင်ႉၼၼ် သိုၵ်းမၢၼ်ႈႁၢင်ႈႁႅၼ်းပႂ်ႉမၼ်းယူႇတႃႇသေႇ။ ဢၼ်ၼႆႉၵေႃႈ လွင်ႈၼိုင်ႈၼေႃႈ၊ ဢဝ်ဝႃႈ တီႈ RCSS ၶဝ်ႁဵတ်းသၢင်ႈၼႆၶႃႈၼႃႇ။ လၢႆလၢႆမူႇလၢႆၸုမ်းၼႆႉ ၶဝ်တေယဵၼ်ဝႆႉၶႃႈၼေႃႈ။ ၵမ်းၼႆႉ ၸုမ်းမၼ်း သင်ဝႃႈ RCSS လႄႈ သိုၵ်းမၢၼ်ႈလႆႈတိုၵ်းၵၼ်မႃးၼႆ ၸုမ်းမၼ်းတေမႃးၸွႆႈ RCSS ၼႆႉ ဢမ်ႇမီးၸုမ်းလႂ်ၶႃႈၼႃႇ၊ ဢမ်ႇမီးၸုမ်းလႂ် လွင်ႈၵၢၼ်တေလႆႈႁပ်ႉမိုဝ်းလူၺ်ႈတူဝ်ၵဝ်ႇၵူၺ်း။ ပေႃးပဵၼ်ၸိူင်ႉၼၼ်ၼႆ ထၢမ်ဝႃႈတေပေႉမၢၼ်ႈႁႃႉၼႆ မၼ်းပေႉလႆႈ၊ မၢၼ်ႈၼႆႉ ၸႂ်ႉၶိူင်ႈမိၼ် ၸႂ်ႉတရူၼ်း လိူဝ်ၼၼ်ႉ ဢမ်ႇၵႃး ပေႉၵိၼ်ၵူၼ်းမိူင်းႁဝ်းထႅင်ႈၼေႃႈ၊ ၸႂ်ႉလိုပ်ႈ ႁေႃႈပၢႆႈၾႆးၽဝ် ဢၼ်ႁဝ်းၶႃႈႁၼ်ဢဝ် တၢင်းသၵၢႆးဝႃႈၸိူင်ႉၼႆ မတူႇပီႇဝႃႈၸိူင်ႉၼႆၼေႃႈ၊ တၢင်းပိုၼ်ႉတီႈတႆးလႅင်ႁဝ်းၶဝ်ၸိူင်ႉၼႆ ယၢပ်ႇၵိၼ်ၼမ်ၼႃႇၶႃႈၼႃႇ။ ထၢမ်ဝႃႈ ၶဝ်ၸိူင်ႉၼႆ ပေႉသိုၵ်းမၢၼ်ႈၼႃႇ မိူၼ်ၸိူင်ႉမိူင်းၶျၢင်းၶဝ်ၸိူင်ႉၼႆ ထၼ်တလၢၼ်ႇဝႃႈ ႁႃးၶႃးဝႃႈ လၢႆပိုၼ်ႉတီႈလၢႆတၢင်းၼႆႉ သိုၵ်းမၢၼ်ႈၼႆႉ ၾႆးၽဝ်ပႅတ်ႈတင်းဝၢၼ်ႈတင်းဝဵင်းၼေႃႈ။ ဢၼ်ၼႆႉ မၼ်းၼႄၽႃႇႁၢင်ႈဝႃႈ ႁဝ်းၸႂ်ႉလွၵ်းလၢႆးၵႅမ်ႈလူၺ်ႈ ဢမ်ႇၽွမ်ႉၵၼ်ၼႆတႄႉ မိူၼ်တင်းဝႃႈ ႁႃႁဝ်သႂ်ႇႁူဝ်ဝႆႉၼေႃႈ။ ဢၼ်ၸဝ်ႈသိုၵ်းလၢတ်ႈယူႇ ဝၼ်းၸိူဝ်ႉၸၢတ်ႈဝႃႈသင်ဝႃႈ ၸိူင်ႉၼႆၼႆႉ ဢၼ်ၵႂႃႇဝႃႈတင်းမၢၼ်ႈၼႆႉ ပေႃးတူၺ်းတႄႉ ႁဝ်းထၢင်ႇဝႃႈ မၢၼ်ႈၼႆႉ တေဢမ်ႇႁူႉၶေႃႈၵႂၢမ်းမႃး ၵူၺ်းၵႃႈဝႃႈ ၵူၼ်းၵေႃႉပႆႇပိၼ်ႇၽႃႇသႃႇ တီႈဢၼ်ၸွမ်သိုၵ်းလူင်ၸဝ်ႈသိုၵ်းလၢတ်ႈၼၼ်ႉ မၼ်းတိုၼ်းမီးဝႆႉတႃႇသေႇၼေႃႈ၊ မၼ်းမီးဝႆႉတႃႇသေႇ။ ၵမ်းၼႆႉ ထႅင်ႈလွင်ႈၼိုင်ႈ မိူၼ်ၸိူင်ႉၼင်ႇ ၽၢႆႇသိုဝ်ႇၶၢဝ်ႇမၢၼ်ႈၶဝ်ၼႆႉ လိူဝ်သေဢၼ်လႆႈၵိၼ်ၸွမ်းမၢၼ်ႈၼႆႉၼေႃႈ ၶၢဝ်ႇ MRTV မၢၼ်ႈၶဝ်ဢေႃႈ ၸိူဝ်းၼၼ်ႉၵူၺ်း ဢၼ်တေပၼ်ႁႅင်းသိုၵ်းမၢၼ်ႈ၊ တီႈလိူဝ်ၼႆႉ မၼ်းပၼ်ႁႅင်းၽၢႆႇ PDF။ ၵမ်းၼႆႉ ပၼ်ႁႅင်းၽၢႆႇ PDF ၼႆႉ ပေႃးၸွမ်သိုၵ်းလူင်ၸဝ်ႈသိုၵ်းဝႃႈ တင်းသိုၵ်းမၢၼ်ႈမူတ်းလႄႈၼႆႉ ၶဝ်ၸိူဝ်းၼၼ်ႉ တေမႃး သိုၵ်းမၢၼ်ႈၼႆႉ တေဝႃႈ 200-300 400-500 လႅၼ်ႈၶဝ်ႈမိူင်းထႆး၊ ထႆးသမ်ႉဢဝ်ဝႆႉသိုၵ်းမၢၼ်ႈ ၼေႃႈ၊ လူင်ပွင်ၸိုင်ႈထႆး ဢဝ်ဝႆႉသိုၵ်းမၢၼ်ႈ၊ သမ်ႉၶိုၼ်းဢဝ်သိုၵ်းမၢၼ်ႈၼၼ်ႉ ၶိုၼ်းဢဝ်ပွႆႇပၼ် ၵၢပ်ႈပၼ်သိုၵ်းမၢၼ်ႈၶိုၼ်း၊ ဢမ်ႇပၼ်ႁႂ်ႈယၢင်းၶဝ်ၺွပ်းလႆႈ။ ဢၼ်ၼၼ်ႉ ၸူဝ်ႈတႅၵ်ႈတူဝ်ယၢင်ႇဝႃႈ ပၢင်တိုၵ်းဝၼ်းတၢင်းၼႃႈ သင်ၸိူဝ်ႉဝႃႈ ၵိူတ်ႇၶိုၼ်ႈမႃးၼႆ ႁဝ်းတေပိုင်ႈမိူင်းထႆးတႄႉတႄႉဢမ်ႇလႆႈၼႃႇ။ မိူင်းထႆးၼႆႉ မၼ်းတေဝႄႈ ပေႃးတေလူမ်ႉတႄႉတႄႉ မၼ်းဢမ်ႇပၼ်ႁဝ်းလူမ်ႉ၊ ၵူၺ်းၵႃႈ တႃႇႁဝ်းတေပေႉ မၼ်းဢမ်ႇပၼ်ႁဝ်းပေႉလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးတေလူမ်ႉၼႆ ပေႃးလူမ်ႉပုပ်ႉၼႆ မၢၼ်ႈတေမႃးယူႇၸွမ်းလႅၼ်လိၼ် တေမီးပၼ်ႁႃတေႃႇၶဝ်ၵမ်းသိုဝ်ႈ။ ယွၼ်ႉၶဝ်ၵူဝ်မၢၼ်ႈၼႆႉ မႃးယူႇၸွမ်းလႅၼ် သိုၵ်းမၢၼ်ႈယူႇၸွမ်းလႅၼ်လိၼ် တီႈၶဝ်ယူႇလႄႈ ၶဝ်ၸင်ႇလႆႈပွႆႇၸၢဝ်းၶိူဝ်းဝႆႉ မွၵ်ႈၵႃႈၼၼ်ႉၵူၺ်း။ မၼ်းၸိုဝ်ႈတွၼ်ႈတႃႇႁႂ်ႈၸၢဝ်းၶိူဝ်းဢွင်ႇပေႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတေတိုၵ်းသိုၵ်းမၢၼ်ႈၼႆႉ ႁဝ်းတေလႆႈ ဢွၼ်တၢင်းသုတ်းၵွၼ်ႇ ႁဝ်းတေတိုၵ်းသိုၵ်းမၢၼ်ႈၼႆႉ ႁဝ်းယႃႇပေၸႂ်ယႂ်ႇတင်းမိူင်းထႆး တႄႉတႄႉၼေႃႈ။ ႁဝ်းဝႃႈဢမ်ႇၸႂ်ယႂ်ႇလႃးလႃးလႆႈ ဢမ်ႇၸႂ်ႈ၊ ယႃႇပေဝႆႉတၢင်းမုင်ႈမွင်းႁႅင်းၼႃႇ။ မိူင်းထႆးၼႆႉ မၼ်းဢဝ်ႁဝ်းမွၵ်ႈႁဵတ်းႁူဝ်ႉၵူၺ်း၊ မၼ်းဢမ်ႇၸႂ်ႈတွၼ်ႈတႃႇႁဵတ်းႁႂ်ႈႁဝ်းလုၵ်ႉၽိုၼ်ႉသေလႄႈ ဢွင်ႇပေႉလႆႈၼေႃႈ။ ယွၼ်ႉပိူဝ်ႈႁၢင်ႈၼႆ မိူင်းထႆးၼႆႉ ၶဝ်တေတူၺ်းဝႃႈ ႁဝ်းမီးလွင်ႈၽွမ်ႉဢၼ်ၵႃႈႁိုဝ် ၸွင်ႇမၼ်းၵိုင်ႇတၢၼ်ႇတီႈႁဝ်းတေၵႂႃႇၸွႆႈၶဝ်။ ၵမ်းၼႆႉ ပေႃးႁဝ်းၵႂႃႇၸွႆႈၶဝ်ပုပ်ႉ သိုၵ်းမၢၼ်ႈႁူႉမႃးၼေႃႈ၊ မၢႆထိုင်ဝႃႈ လူင်ပွင်ၸိုင်ႈထႆးၵႂႃႇၸွႆႈၸၢဝ်းၶိူဝ်းၼႆႉ သိုၵ်းမၢၼ်ႈႁူႉမႃးၼႆ မၢၼ်ႈၼႆႉ တေပိၵ်ႉၵၢၼ်ၵႃႉၶၢႆမိူင်းထႆးၵမ်းလဵဝ်။ ၵမ်းၼႆႉ မၢၼ်ႈၼႆႉ မၼ်းဢမ်ႇသူၼ်ၸႂ်လႄႈဝႃႈ ၵူၼ်းမိူင်းမီးၶဝ်ႈၵိၼ် မီးၶဝ်ႈၵိၼ် မၼ်းဢမ်ႇၵဵဝ်ႇၼႃႇ၊ ၵူၼ်းမိူင်းမီးငိုၼ်းၸႂ်ႉ မီးငိုၼ်းၸႂ်ႉ မၼ်းဢမ်ႇသူၼ်ၼႃႇ။ သိုၵ်းမၢၼ်ႈၼႆႉ ၸိူင်ႉၼႆ ႁူႉဝႃႈလူဝ်ႇလႆႈပိၵ်ႉလႃႇၼႆၵေႃႈ ႁႂ်ႈၵၢၼ်ၵႃႉၵၢၼ်ၶၢႆတၢင်းထႆးၶဝ်တူၵ်း။ ၵမ်းၼႆႉ ပေႃးၵၢၼ်ၵႃႉၵၢၼ်ၶၢႆထႆးၼႆႉတူၵ်းၼႆ ၵူၼ်းမိူင်းထႆးၼႆႉ ၶဝ်ဢမ်ႇၸႂ်ႈယူႇမိူၼ်ၸိူင်ႉမိူင်းႁဝ်းၶႃႈ။ ၵူၼ်းမိူင်းထႆးၼႆႉ ၶဝ်လုၵ်ႉၶိုၼ်ႈမႃးၼႄၵၢင်ၸႂ် လုၵ်ႉၶိုၼ်ႈမႃးလမ်းလူင်ပွင်ၸိုင်ႈၶဝ်လႆႈ။ လိုပ်ႈလမ်းပႅတ်ႈ ပေႃးၶဝ်မႃးပဵၼ်သႅၼ်ပဵၼ်လၢၼ်ႉၵေႃႉၼႆ လူင်ပွင်ၸိုင်ႈၵေႃႉလႂ်ၵေႃႈ ယူႇဢမ်ႇလႆႈၼႃႇ။ ယွၼ်ႉၼၼ်လႄႈ ၵမ်းလိုၼ်းသုတ်းမႃးၼႆႉ မိူၼ်ၸိူင်ႉမိူင်းထႆးၼႆႉ ယိုဝ်းၵူၼ်းမိူင်းၼႆႉ တေထၢင်ႇႁၢင်ႈယိုဝ်း မိူၼ်ၸိူင်ႉသိုၵ်းမၢၼ်ႈလႆႈၼေႃႈ။ ထၢမ်ဝႃႈ ၸွင်ႇၶဝ်ယၢမ်ႈယိုဝ်း ယိုဝ်းၵူၼ်းမိူင်းၼႆႉ ယၢမ်ႈယိုဝ်းၼႃႇ။ မိူဝ်ႈပၢၼ်ၵူၼ်းသိူဝ်လိူင်သိူဝ်လႅင်ၶဝ်မၢင်ႇၵၼ်ၼၼ်ႉ မိူဝ်ႈၼၼ်ႉတႄႉၵေႃႈ ဢၼ်ပဵၼ် မိူဝ်ႈပၢၼ်ၼႃႇယေႃးဝိသိတ်ႉၶႃႈၼေႃႈ၊ မိူဝ်ႈၼၼ်ႉတႄႉၵေႃႈ ၶဝ်ယိုဝ်းၵူၼ်းမိူင်းတၢႆ 80 ပၢႆၶႃႈၼႃႇ မိူဝ်ႈၼၼ်ႉတႄႉၼႃႇ။ ၵေႃႈဝႃႈ ဢၼ်ၼၼ်ႉတႄႉ ၵူၼ်းမိူင်းၵေႃႈ မၼ်းၼႄၵၢင်ၸႂ်ၵႅမ်ႉၼႃႇၼႃႇၼေႃႈ။ ၵေႃႈ ၵမ်းလိုၼ်းသုတ်းမႃးၼႆႉ ၵူၼ်းမိူင်းၵေႃႈ ပဵၼ်ၽၢႆႇပေႉၵေႃႈ ၵေႃႈ ၵူၼ်းမိူင်းၵေႃႈ မီးလွင်ႈလူႉတၢႆ။ ပေႃးဢၼ်မၢၼ်ႈၼႆႉ မၼ်းၵူဝ်ၶႃႈလူး တၢႆပဵၼ်ႁဵင် တၢႆပဵၼ်မိုၼ်ႇ ၼႂ်းလွင်ႈၶွင်သူၼႃႇၼႃႇ။ ၵေႃႈ မိူင်းထႆးၼႆႉ ဢမ်ႇလႆႈၼေႃႈ။ မိူၼ်ၸိူင်ႉ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ မိူင်းထႆးတေလႆႈတူၺ်းဝႃႈ ၵၢၼ်ႁဝ်းတေႁဵတ်းပၢင်တိုၵ်းတေႃႇသိုၵ်းမၢၼ်ႈၼၼ်ႉ ႁဝ်းလူဝ်ႇလႆႈပိုင်ႈဢိင်တူဝ်ၵဝ်ႇၼမ်ၼမ်။ ယဝ်ႉၵေႃႈ ၵမ်းၼႆႉ လွင်ႈၽွမ်ႉႁူမ်ႈႁဝ်းလူဝ်ႇမီးၼႃႇ။ ပေႃးဝႃႈမီးလွင်ႈၽွမ်ႉႁူမ်ႈၼႆ မၢင်ႇလႃႈၼႃႇ သိုၵ်းမၢၼ်ႈၼႆႉ ယၢင်းၽိူၵ်ႇ ယၢင်းလႅင် တႆး ပေႃးမၼ်းမၢင်ႇယၢင်းလႅင်ၵေႃႈ တႆးၵေႃႈလုၵ်ႉၶိုၼ်ႈမၢင်ႇဢႃႈ၊ ပေႃးမၼ်းမၢင်ႇတႆးၵေႃႈ ယၢင်းလႅင်လုၵ်ႉၶိုၼ်ႈမၢင်ႇ မၢင်ႇၽွမ်ႉၵၼ်ၼႃႇ မၢင်ႇၶၢဝ်းယၢမ်းလဵဝ်ၵၼ်။ ပေႃးၼၼ်တႄႉ ၼႂ်းၸၢဝ်းၶိူဝ်းတႆးၵေႃႈ မီးတပ်ႉသိုၵ်းလုၵ်ႈလဵဝ်ၵူၺ်းၼႃႇတႄႉ မိူဝ်ႈၼၼ်ႉတႄႉ တိုၵ်းသိုၵ်းမၢၼ်ႈၼႆႉ တိုဝ်ႉတၢင်းတႃႇတေပေႉၵေႃႈမီးယူႇ။ ၵူၺ်းၵႃႈ ပေႃးမၼ်းမိူၼ်ၸိူင်ႉမိူဝ်ႈလဵဝ်ၼႆႉ ဢႃႇသီႇဢႅတ်ႉသ်ဢႅတ်ႉသ် ၵႂႃႇတိုၵ်းၵၼ်ၼႃႇတႄႉ မၼ်းမိူၼ်ၸိူင်ႉၵႂႃႇယႃႉႁူင်းတေႃႇ ၵမ်းလိုၼ်းသုတ်းမႃးၼႆႉ လုၵ်ႈတေႃႇၵေႃႈဢမ်ႇလႆႈၵိၼ်ၼေႃႈ ၺႃးတေႃႇၸီႈၵူၺ်း။ မၼ်းတေပဵၼ်ၸိူင်ႉၼၼ်။ တႄႇဝႃႈ မိူဝ်ႈလဵဝ်ၼႆႉ ၸဝ်ႈသိုၵ်းၵေႃႈ မၼ်းၵေႃႈတေယဵၼ်ၵၼ်ဝႆႉၸိူင်ႉၼႆၵူၺ်းၼေႃႈ။ ႁႃတႃႇတေတိုၵ်းသိုၵ်းမၢၼ်ႈၼႆႉ မၼ်းၵေႃႈတေပႆႇတိုၵ်း ၵူၺ်းၵႃႈ ႁၢင်ႈႁႅၼ်းၼၼ်ႉၵၼ်ၼေႃႈ။ ႁၢင်ႈႁႅၼ်းတႄႉ ၶႃႈယုမ်ႇယမ်ဝႃႈ မၼ်းတိုၼ်းႁၢင်ႈႁႅၼ်းၼေႃႈ ၵူႈၽၢႆႇၽၢႆႇၵၼ်ၼေႃႈ။ ၵမ်းၼႆႉ မၢၼ်ႈၼႆႉၵေႃႈ ၸိူင်ႉၼႆ မၼ်းပွႆႇၸၢဝ်းၶိူဝ်းလၢႆၶိူဝ်းၸိူင်ႉၼႆ ဢၼ်မၼ်းၵူဝ်တီႈသုတ်းၼႆႉ မၼ်းၵူဝ်ဝႃႈ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၼႂ်းမိူင်းႁဝ်း မၼ်းၵိူတ်ႇၶိုၼ်ႈ။ ဢၼ်ၼႆႉ မၢၼ်ႈၵူဝ်တူဝ်ၼႆႉ။ ပေႃးဝႃႈ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၼႂ်းမိူင်းႁဝ်း ၵိူတ်ႇၶိုၼ်ႈၼႆ မၢၼ်ႈၼႆႉ ယူႇၼႂ်းၵမ်မိုဝ်းႁဝ်း ႁဵတ်းၸိူင်ႉၼႆဝႃႈၼၼ်လႃႇၼႆ။ ၸွမ်းလႅၼ်လိၼ်ၸိူဝ်းၼႆႉ တၢင်းႁွင်ႇၵေႃႈ တေမီးပလွင်တဢၢင်း တေမီးၵူဝ်းၵၢင်ႉ တၢင်းၸၢၼ်းၵေႃႈ တေမီးတႆး မီးယၢင်းလႅင် မီးယၢင်းၽိူၵ်ႇ ပေႃးၸိူင်ႉၼၼ်ၼႆ မၢၼ်ႈၼႆႉ ၸွမ်းလႅၼ်လိၼ်ၸိူဝ်းၼႆႉ ပေႃးႁဝ်းယိုတ်းလႆႈၼႆ ၵၢၼ်ၵႃႉၶၢႆမၼ်းၵွႆဢႃႈ သိုၵ်းမၢၼ်ႈၼႆႉ ၶွၼ်ႇၸိူဝ်းၼႆႉ မႃးတူၵ်းၼႂ်းမိုဝ်းၸၢဝ်းၶိူဝ်း ပေႃးၽွမ်ႉၵၼ်ၼႃႇ ႁဝ်းဝႃႈၼေႃႈ ပေႃးၽွမ်ႉၵၼ် တႄႇဝႃႈ ပေႃးၽွမ်ႉၵၼ်ၼႆ ၸင်ႇၵွႆႈၸၢင်ႈပၢင်တိုၵ်း ၵမ်းၼႆႉ ပေႃးဢမ်ႇၽွမ်ႉၵၼ်ၼႆ ၵႂႃႇတိုၵ်းၼႆ ပေႉယူႇႁႃႉၼႆတႄႉ မၼ်းမီးသဵၼ်ႈတၢင်းဝႃႈတေပေႉ လူင်ပွင်ၸိုင်ႈလႄႈ ၸၢဝ်းၶိူဝ်းတိုၵ်းၵၼ်ၼႆ မၼ်းပေႉလႆႈလူင်ပွင်ၸိုင်ႈၼႃႇ။ လူင်ပွင်ၸိုင်ႈၼႆႉ ၸိူင်ႉႁိုဝ်လႃႇၼႆ ၼိုင်ႈ ၵွင်ႈၵၢင်ႇသိုဝ်ႉလႆႈၵူႈမိူင်း၊ သွင် ငိုၼ်းၼႆႉ ၵူႈမိူင်းလႂ်ၵေႃႈလႆႈ ဢၼ်ပဵၼ်ဢူၺ်းလီၶွင်မၼ်းၼၼ်ႉ ၵူႈငိုၼ်းမႃး ၸွင်ႇၵႂႃႇဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်တႅၼ်းၵေႃႈလႆႈ။ သၢမ် မႃးပၵ်းပိူင်လၵ်းမိူင်း ယူႇၼႂ်းၵမ်မိုဝ်းမၼ်း၊ ၶႂ်ႈႁႂ်ႈၽႂ်ဢွၵ်ႇၵေႃႈလႆႈ၊ ၶႂ်ႈႁႂ်ႈၽႂ်ၶဝ်ႈၵေႃႈလႆႈ၊ ဢမ်ႇၶႂ်ႈႁႂ်ႈၽႂ်ၶဝ်ႈ ဢမ်ႇၶႂ်ႈႁႂ်ႈၽႂ်ဢွၵ်ႇ မၼ်းၵေႃႈပၵ်းပိူင်။ ႁဝ်းဝႃႈ ၵူတ်ႇဢႃႇယႃႇၵၢၼ်သိုၵ်းၼေႃႈ၊ ပၵ်းပိူင်သိုၵ်းမႃးၸႂ်ႉၵေႃႈယဝ်ႉၼႃႇ၊ ပေႃးႁၼ်ၵၢင်ၶမ်ႈၵၢင်ၶိုၼ်း ၺွပ်းလႆႈၵူႈတီႈ။ ၵမ်းၼႆႉ ဝၢၼ်ႈၼႆႉ ဢိူင်ႇၼႆႉ မၼ်းၶႂ်ႈၸႂ်ႉဝၢၼ်ႈလႂ် ဢိူင်ႇလႂ်ပၢႆႈၵေႃႈ ၵႃႈလႆႈပၢႆႈ။ ဢၼ်ၼၼ်ႉပဵၼ် မၼ်းပဵၼ်ၶိူင်ႈလၢၵ်ႈၼၢၵ်ႈၶွင်သိုၵ်းၼေႃႈ၊ ၽၢႆႇသိုၵ်းလူင်ပွင်ၸိုင်ႈၼၼ်ႉၶႃႈၼေႃႈ၊ ပဵၼ်ၶိူင်ႈလၢၵ်ႈၼၢၵ်ႈၶွင်သိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ႁဝ်းတေဢဝ်တၢင်းႁၢႆႉ တၢင်းႁတ်းႁၢၼ် ႁဝ်းတေတေႃႇသူႈၵၼ်လႆႈ ဢမ်ႇလႆႈ ၼႂ်းၵၢၼ်မိူင်းၼႃႇ။ ႁဝ်းတေလႆႈတူၺ်းဝႃႈ လွင်ႈ